မႂ်ႇသုင်ၶႃႈ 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 ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ မိူဝ်ႈၼႆႉ ဝၼ်းထီႉ 8 8 လိူၼ် 2018 ဝၼ်းထီႉ 8 8 လိူၼ် 18 ၼႃႇ ဝၼ်းလီ ၵွပ်ႈပိူဝ်ႈဝႃႈ ပဵၼ်ဝၼ်းထီႉ 8 လိူၼ် 8 2018 သြႃႇၶူးမိူင်းလီ ဢဝ်ၶၢဝ်ႇလီမႃးလၢတ်ႈ ႁႂ်ႈပေႃႈမႄႈပီႈၼွင်ႉၶဝ် လႆႈတူၺ်းလႆႈဢၢၼ်ႇ ၼႃႇ ပပ်ႉလိၵ်ႈလီဢၢၼ်ႇၶႃႈ ၼႃႇ ပပ်ႉလိၵ်ႈလီဢၢၼ်ႇ။ ၶမ်ႈၼႆႉ လႆႈၵႂႃႇထူပ်းၸဝ်ႈသြႃႇလူင်ၶဝ် ၵွပ်ႈပိူဝ်ႈလႆႈႁႅင်းၸႂ်ၼႃႇ။ ၸဝ်ႈသြႃႇလူင်ၶဝ်ဝႃႈ ပပ်ႉဢၼ်တၵႃႇလူင်ႁဝ်းၶဝ် တႅမ်ႈဝႆႉၼၼ်ႉ ထုၵ်ႇလီဢဝ်မႃးလၢတ်ႈၼႄ ႁႂ်ႈၵူၼ်းလႆႈဢၢၼ်ႇၼမ်ၼမ်ဢေႃႈ။ ပေႃးဝႃႈ ပပ်ႉလိၵ်ႈ ဢၼ်ပၼ်တၢင်းႁူႉၵူၼ်းႁဝ်း ႁဵတ်းႁႂ်ႈၵူၼ်းႁဝ်းလႆႈလၵ်းလႅမ် ႁဵတ်းႁႂ်ႈၵူၼ်းႁဝ်းမီးတၢင်းႁူႉၼၼ်ႉ ပပ်ႉလိၵ်ႈၼႆႉ ဢၼ်မီးတၢင်းႁူႉၼႆႉ မၼ်းၵေႇၼႃႇ၊ တႃႇတေႁႃဢၢၼ်ႇမၼ်းၵေႃႈၵေႇၼႃႇ၊ ၵူၼ်းဢၼ်ပိၼ်ႇမႃးၵေႃႈၵေႇၼႃႇ၊ ၵူၼ်းႁဵတ်းဢွၵ်ႇၵေႃႈၵေႇၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ မိူဝ်ႈၼႆႉ ဢဝ်ပပ်ႉၼႆႉမႃးၶႃႈ ႁႂ်ႈလႆႈတူၺ်းၵၼ် ၼႃႇ ႁႂ်ႈလႆႈတူၺ်းၵၼ် ႁႂ်ႈလႆႈဢၢၼ်ႇၵၼ်ၵူႈၵေႃႉ။ ၸိုဝ်ႈပပ်ႉ သၢမ်မိူင်းသၢမ်ၸုမ်းၼႆၶႃႈ။ ပေႃးဝႃႈဢၢၼ်ႇ သၢမ်မိူင်းသၢမ်ၸုမ်းၼႆႉ မီးလွင်ႈလၵ်းလႅမ် လတ်းသႅဝ်း မီးတၢင်းႁူႉ မီးပိင်ႇၺႃႇ တႃႇတေၽွမ်ႉၵၼ် တႃႇတေႁၵ်ႉၵၼ် တႃႇတေၶဝ်ႈႁႃၵၼ် တႃႇတေပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ၵူၼ်းၼႂ်းဝၢၼ်ႈလဵဝ်မိူင်းလဵဝ်ၵၼ် ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်။ ပေႃးလႆႈဢၢၼ်ႇပပ်ႉၸိူင်ႉၼႆ ပဵၼ်ပပ်ႉဢၼ်ပဵၼ်လၢႆးႁဵတ်းမၼ်း လၢႆးႁဵတ်းလၢႆးသၢင်ႈမၼ်းၶႃႈ။ ႁဝ်းၶႃႈၵူၼ်းမိူင်းလဵဝ်ၵၼ် ႁဝ်းၶႃႈၵူၼ်းယူႇဝၢၼ်ႈလဵဝ်မိူင်းလဵဝ်ၵၼ် ႁဝ်းၶႃႈမိူၼ်ၵူၼ်းယူႇႁိူၼ်းလင်လဵဝ်ၵၼ် ႁဝ်းၶႃႈပဵၼ်ပီႈၼွင်ႉၵၼ် ႁဝ်းၶႃႈၵိၼ်ၶဝ်ႈမေႃႈလဵဝ်ၵၼ် ၵိၼ်ၽၵ်းမေႃႈလဵဝ်ၵၼ် ႁဝ်းၶႃႈယူႇသူၼ်လုၵ်ႈလဵဝ်ၵၼ် ႁဝ်းၶႃႈႁဵတ်းၼႃးတူင်ႈလဵဝ်ၵၼ် ႁဝ်းၶႃႈယူႇႁိူၼ်းလင်လဵဝ်ၵၼ် ႁဝ်းၶႃႈပီႈၼွင်ႉၵၼ် ၵူၼ်းမိူင်းတႆးၵူႈၸၢဝ်းၶိူဝ်း ႁဝ်းၶႃႈလူဝ်ႇမေႃႁၵ်ႉၵၼ် ႁဝ်းၶႃႈလူဝ်ႇမေႃၽွမ်ႉၵၼ် ႁဝ်းၶႃႈလူဝ်ႇမေႃပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ပုၼ်ႈတႃႇဝၢၼ်ႈမိူင်း မိူင်းတႆးႁဝ်း ၵူၼ်းယူႇၼႂ်းမိူင်းတႆးႁဝ်း ၵူၼ်းၵိုၵ်းမိူင်းတႆးႁဝ်း ယူႇသဝ်းၵၼ် ၸွမ်းၵၼ်မႃး ပီယၢဝ်းၶၢဝ်းႁိုင် ဢၢၼ်ႇ 100 ပီ ဢၢၼ်ႇ 1000 ပီ ဢၢၼ်ႇ 2000 ပီ ဢၢၼ်ႇ 5000 ပီ ပူၼ်ႉမႃး။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပပ်ႉၼႆႉ လုင်းသြႃႇပဵၼ်ၵူၼ်းတႅမ်ႈဢွၵ်ႇ ပဵၼ်ၵူၼ်းပိၼ်ႇဢွၵ်ႇမႃး ၸိုဝ်ႈပပ်ႉႁွင်ႉဝႃႈ ၸိုဝ်ႈသၢမ်မိူင်းသၢမ်ၸုမ်း မီးႁႃႈပပ်ႉၶႃႈ။ တင်းႁႃႈပပ်ႉၼႆႉ မီးမၢႆ 1 မၢႆ 2 မၢႆ 3 မၢႆ 4 မၢႆ 5 မီးႁႃႈပပ်ႉၶႃႈ။ ပေႃးဝႃႈလႆႈဢၢၼ်ႇပပ်ႉႁႃႈပပ်ႉၼႆႉ ပေႃးဢၢၼ်ႇသၢမ်ပျၢၼ်ႇ ပဵၼ်ၵူၼ်းလၵ်းလႅမ်ၵူႈၵေႃႉၶႃႈ။ ပဵၼ်ၵူၼ်းလၵ်းလႅမ်ၵူႈၵေႃႉၶႃႈ။ ပေႃးလႆႈဢၢၼ်ႇသၢမ်ပျၢၼ်ႇ ပဵၼ်ၵူၼ်းလၵ်းလႅမ် ပဵၼ်ၵူၼ်းမီးတၢင်းႁူႉ ပဵၼ်ၵူၼ်းၸႂ်လီ ပဵၼ်ၵူၼ်းၸႂ်ယဵၼ် ပဵၼ်ၵူၼ်းၸႂ်ယၢဝ်း ပဵၼ်ၵူၼ်းမီးပၢႆးဝူၼ်ႉလီ ပဵၼ်ၵူၼ်းမီးမဵတ်ႉတႃႇတြႃး ၸႂ်ၽဵင်ႇပဵင်း ၸႂ်ၽႃႇၵၢင်ဝၢင်းၶိုင်ႈ မေႃႁၵ်ႉၵၼ် မေႃၽွမ်ႉၵၼ် မေႃႁဵတ်းၵေႃႉၵၼ် မေႃၶဝ်ႈႁႃၵၼ် မေႃဢုပ်ႇဢူဝ်းၵၼ် မေႃလၢတ်ႈတေႃႇၵၼ် မေႃယိပ်းမိုဝ်းၵၼ် ႁူမ်ႈတူဝ်ႁူမ်ႈၸႂ် ႁူမ်ႈႁဵတ်းႁူမ်ႈသၢင်ႈ ၵၢၼ်ဝၢၼ်ႈၵၢၼ်မိူင်း ၵၢၼ်ၸိူဝ်ႉၵၢၼ်ၶိူဝ်း ၵၢၼ်ဝၢၼ်ႈၵၢၼ်ၼႃး ၵၢၼ်ပၢႆးမၢၵ်ႈမီး ၵၢၼ်လွင်ႈၵူၼ်းႁဝ်း ၵူၼ်းႁဝ်းၶႃႈယူႇသဝ်းၸွမ်းၵၼ် မိူၼ်ၵူၼ်းႁိူၼ်းလင်လဵဝ်ၵၼ် မိူၼ်ၵူၼ်းႁိူၼ်းလင်လဵဝ်ၵၼ် ႁဝ်းၶႃႈယူႇသဝ်းၸွမ်းၵၼ် ႁဝ်းၶႃႈပဵၼ်ပီႈၼွင်ႉၵၼ် ၵူၼ်းမိူင်းတႆးမိူၼ်ၵၼ် ယႃႇႁႂ်ႈလႆႈၽၢတ်ႇၵၼ် ယႃႇႁႂ်ႈလႆႈယၢၼ်ၵၼ် ႁႂ်ႈလႆႈမေႃႁၵ်ႉၵၼ် ႁႂ်ႈလႆႈမေႃယူႇသဝ်းၸွမ်းၵၼ် လွၵ်းလၢႆးတႃႇတေယူႇၸွမ်းၵၼ်လႆႈ လွင်ႈမေႃဢုပ်ႇ လွင်ႈမေႃလၢတ်ႈ လွင်ႈမေႃၵပ်းသိုပ်ႇၵၼ် လွင်ႈမေႃႁပ်ႉတွၼ်ႈၵၼ် လွင်ႈမေႃၸွႆႈလိူဝ်ၵၼ် လွင်ႈလႆႈမီးမဵတ်ႉတႃႇတြႃး ၵေႃႉၼိုင်ႈလႄႈၵေႃႉၼိုင်ႈ ၽၢႆႇၼိုင်ႈလႄႈၽၢႆႇၼိုင်ႈ ပၵ်းပိူင်ၵူၼ်း လၢႆးၵူၼ်း ပၵ်းပိူင်ဝၢၼ်ႈ လၢႆးဝၢၼ်ႈ ပၵ်းပိူင်မူႇၸုမ်း လၢႆးပၵ်းပိူင်မူႇၸုမ်း ပၵ်းပိူင်ဢိူင်ႇ ပၵ်းပိူင်ၸိုင်ႈမိူင်း တင်ႈတႄႇဢဝ်ၵူၼ်းၵေႃႉလဵဝ် လႄႈသွင်ၵေႃႉ သွင်ၵေႃႉၶိုၼ်ႈသၢမ်ၵေႃႉ သၢမ်ၵေႃႉၶိုၼ်ႈသီႇၵေႃႉ ႁႃႈၵေႃႉ ၼိုင်ႈၼမ်ၼိုင်ႈလီ။ ပေႃးဝႃႈလႆႈဢၢၼ်ႇပပ်ႉဢၼ်ၼႆႉ မိူၼ်တင်းလႆႈႁဵၼ်းလိၵ်ႈ ၶိုၼ်ႈဢွင်ႇၸၼ်ႉၸွမ် လႆႈႁပ်ႉၶူးမႃး ၽၢႆႇပၢႆးတၢင်းႁူႉ လွင်ႈလၵ်းလႅမ် လွင်ႈတၢင်းႁူႉပိင်ႇၺႃႇ ၽၢႆႇဢၼ်လၵ်းလႅမ် မေႃပူၵ်းပွင်ၽဝတူဝ်ၵဝ်ႇ ၸၢတ်ႈပၢၼ်တူဝ်ၵဝ်ႇ ၼႃႈႁိူၼ်းတူဝ်ၵဝ်ႇ လွင်ႈၼႃႈၵၢၼ်တႃငၢၼ်းတူဝ်ၵဝ်ႇ လွင်ႈပၢႆးႁဵတ်းပၢႆးသၢင်ႈ တၢင်းလၢတ်ႈတၢင်းၸႃ တၢင်းဝူၼ်ႉ တၢင်းၸဵၼ်းၸႃး လွင်ႈယူႇလွင်ႈၵိၼ် လွင်ႈၵႂႃႇလွင်ႈပႆ လွင်ႈႁဵတ်းလွင်ႈသၢင်ႈ ၵၢၼ်ဢုပ်ႇလၢတ်ႈတေႃႇၵူၼ်းတင်းၼမ် ၵၢၼ်ဢုပ်ႇလုၵ်ႈဢုပ်ႇမေး လၢတ်ႈတေႃႇၵူၼ်းၼႂ်းႁိူၼ်းၼႂ်းယေး ဢုပ်ႇပီႈဢုပ်ႇၼွင်ႉ ဢုပ်ႇၵူၼ်းထဝ်ႈၵူၼ်းၵႄႇ ဢုပ်ႇၸဝ်ႈသင်ႇၶႃႇရႁၢၼ်း ဢုပ်ႇၸဝ်ႈဝၢၼ်ႈၶုၼ်မိူင်း ဢုပ်ႇၸိူင်ႉႁိုဝ်တေမႅၼ်ႈပိူၼ်ႈ ဢုပ်ႇၸိူင်ႉႁိုဝ်တေလီ ၽွၼ်းလီၸဝ်ႈၵဝ်ႇ လႄႈၽွၼ်းလီပိူၼ်ႈ မီးတင်းသွင်ၽၢႆႇ။ လၢႆးပိူင်ၶဝ်ႈႁႃၵူၼ်းလူင် လၢႆးပိူင်ၶဝ်ႈႁႃၵူၼ်းမိူင်း လၢႆးပိူင်ၶဝ်ႈႁႃၵူၼ်းဝၢၼ်ႈ လၢႆးပိူင်ၶဝ်ႈႁႃတႆးၵေႃႉ လၢႆးၵေႃႉၼိုင်ႈလႄႈၵေႃႉၼိုင်ႈ ႁဵတ်းၵေႃႉၵၼ် ႁႂ်ႈမႅၼ်ႈၵၼ် ႁၵ်ႉၵၼ် ထုၵ်ႇၵၼ် ၵေႃႉၼိုင်ႈလႄႈၵေႃႉၼိုင်ႈ ၵႃႉၶၢႆပွင်ၵၼ် ႁဵတ်းႁိုဝ်ႁႂ်ႈမျၢတ်ႈ ႁဵတ်းႁိုဝ်ႁႂ်ႈပဵၼ်သထေး ၵၢၼ်မၢၵ်ႈမီး ႁဵတ်းႁိုဝ်ႁႂ်ႈပေႉပိူၼ်ႈ ၵၢၼ်မၢၵ်ႈမီး ၽၢႆႇမၢၵ်ႈမီး ႁဵတ်းႁိုဝ်လႄႈႁႂ်ႈမီးလိူဝ်ပိူၼ်ႈ ဝၢၼ်ႈႁဝ်းႁႂ်ႈလွတ်ႈၽေး ၼႂ်းဝၢၼ်ႈႁဝ်းႁႂ်ႈလွတ်ႈၽေး တေႁဵတ်းႁိုဝ်ယူႇသဝ်း လႄႈတေႁဵတ်းႁိုဝ်ပူၵ်းပွင် ၼႂ်းဝၢၼ်ႈႁဝ်းႁႂ်ႈပဵၼ်သထေး လူဝ်ႇလႆႈႁဵတ်းၸိူင်ႉႁိုဝ် လွင်ႈလၢႆးႁဵတ်းလၢႆးသၢင်ႈ ၵူႈသမ်ႇသႅၼ်းပိူင် လၢႆးႁဵတ်းလၢႆးသၢင်ႈ လၢႆးလၢတ်ႈလၢႆးၸႃ လၢႆးဝႆႉဝၢင်းတူဝ် လွင်ႈၵပ်းသိုပ်ႇၵူၼ်း လွင်ႈၵႂႃႇမႃး ၵူႈသမ်ႇသႅၼ်းပိူင် ယွၼ်းႁႂ်ႈတႆးၵေႃႉႁဝ်းၶဝ် ပေႃႈမႄႈပီႈၼွင်ႉႁဝ်းၶဝ် သင်ႇမႃးတီႈႁဝ်း သြႃႇၶူးမိူင်းလီ မိူင်းၵဵင်းမႆႇ တေသူင်ႇပၼ်တၢင်းပႆသၼီး မီးႁႃႈပပ်ႉၶႃႈ မၢႆ 1 ထိုင်မၢႆ 5။ ပေႃးဝႃႈသင်ႇမႃး ၶႃႈတေသူင်ႇပႆသၼီးပၼ် ယူႇတီႈမိူင်းလႂ်ၵေႃႈလႆႈၼႃႇ။ မၢင်ၵေႃႉၵေႃႈ ယူႇမိူင်းထႆး ယူႇမိူင်းၵွၵ်ႇ ယူႇမိူင်းၵဵင်းမႆႇၵေႃႈ သင်ႇမႃးလႆႈ၊ ယူႇမိူင်းၵွၵ်ႇၵေႃႈ သင်ႇမႃးလႆႈ။ ပီႈၼွင်ႉတႆး ယူႇၼႂ်းမိူင်းတႆးၵေႃႈ သင်ႇမႃးလႆႈ၊ ပီႈၼွင်ႉတႆး ယူႇၼႂ်းမိူင်းၶႄႇၵေႃႈ သင်ႇမႃးလႆႈ၊ ပီႈၼွင်ႉတႆး ယူႇၼႂ်းၵမ်ႇၽႃႇ ယူႇမိူင်းလႂ်ၵေႃႈလႆႈ။ သင်ဝႃႈ ၶႂ်ႈသင်ႇမႃးၼႆ ႁႃလၢႆးတႃႇတေသူင်ႇပၼ်ထိုင်သူၸဝ်ႈလႆႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၸိူဝ်းပဵၼ်ပီႈၼွင်ႉတႆးႁဝ်း ၵမ်ႈၼမ်ၼမ်ၼႆႉ ယူႇၼႂ်းမိူင်းတႆး ၶဝ်ၸဝ်ႈဝႃႈ ၶႂ်ႈဢၢၼ်ႇပပ်ႉလိၵ်ႈဢၼ်ၶႅမ်ႉၶႅမ်ႉ ၶႂ်ႈဢၢၼ်ႇပပ်ႉလိၵ်ႈဢၼ်မီးတၢင်းႁူႉ ဢၼ်ပၼ်တၢင်းႁူႉၵူၼ်း ၶႂ်ႈဢၢၼ်ႇပပ်ႉလိၵ်ႈဢၼ်မီးတၢင်းႁူႉ ၵမ်ႈၼမ်ၼႆႉ ၶဝ်ၸဝ်ႈလၢတ်ႈၸိူင်ႉၼၼ်။ မိူဝ်ႈၼႆႉၵေႃႈ လႆႈၵႂႃႇႁူပ်ႉမုၼ်ၸဝ်ႈလူင်ၶဝ်ၸဝ်ႈ၊ မုၼ်ၸဝ်ႈလူင်ၶဝ်ဝႃႈ ပပ်ႉဢၼ်တၵႃႇလူင်တႅမ်ႈဢွၵ်ႇဝႆႉၼၼ်ႉ လူဝ်ႇလႆႈလၢတ်ႈပၼ်ၵူၼ်းမိူင်း ႁႂ်ႈပေႃႈမႄႈၵူၼ်းမိူင်းၶဝ်လႆႈႁူႉ ႁႂ်ႈၶဝ်လႆႈဢၢၼ်ႇၼမ်ၼမ်။ ပေႃးၶဝ်လႆႈဢၢၼ်ႇ ပေႃးၶဝ်လႆႈတူၺ်း ၶဝ်တေမေႃႁၵ်ႉၵၼ် ၶဝ်တေမေႃၽွမ်ႉၵၼ် ၶဝ်တေမေႃၸွႆႈၵၼ် ၶဝ်တေမေႃၵပ်းသိုပ်ႇၵၼ် ၶဝ်ႈႁႃၵၼ်။ လွင်ႈလၢႆး တႃႇတေၵပ်းသိုပ်ႇၶဝ်ႈႁႃၵၼ် ၵူႈလွင်ႈလွင်ႈ ၵေႃႈ ၼႂ်းပပ်ႉႁႃႈပပ်ႉၼႆႉ ၸႄႈၸုင်ႇတဵမ်ထူၼ်ႈၵူႈပၢႆးပၢႆး ၼႃႇ ပၢႆးလၢတ်ႈပၢႆးၸႃ ပၢႆးႁဵတ်းပၢႆးသၢင်ႈ ပၢႆးၼႃႈၵၢၼ်တႃငၢၼ်း ပၢႆးမၢၵ်ႈမီးငိုၼ်းၶမ်း လွင်ႈၵႂႃႇပႆ လွင်ႈယူႇသဝ်း လွင်ႈႁဵတ်းသၢင်ႈ လွင်ႈၵပ်းသိုပ်ႇ လွင်ႈပူၵ်းပွင်ၽဝတူဝ်ၵဝ်ႇ လွင်ႈပူၵ်းပွင်ၼႃႈၵၢၼ်တႃငၢၼ်းတူဝ်ၵဝ်ႇ တႃႇတေၶိုၼ်ႈယႂ်ႇၶိုတ်းၵၢပ်ႈၶိုတ်းပၢၼ် တႃႇတေမၢၵ်ႈမီး တႃႇတေလႆႈတၢင်း ႁူဝ်ၸႂ်ပိူၼ်ႈ ၼမ်ႉၸႂ်ပိူၼ်ႈ ၵူႈၽၢႆႇၵူႈတၢင်း မီးတႄႉၵေႃႈၼမ် မီးတႄႉၵေႃႈလီ မေႃၵပ်းသိုပ်ႇၵၼ် မေႃဢုပ်ႇမေႃလၢတ်ႈတေႃႇၵၼ် မေႃႁဵတ်းၵေႃႉၵၼ်။ ၵူၼ်းၼႂ်းမိူင်းၼိုင်ႈမိူင်း မီးလၢႆၸၢဝ်းၶိူဝ်းၵေႃႈ ယူႇၸွမ်းၵၼ်လႆႈ ႁၵ်ႉၵၼ်လႆႈ။ ၵွပ်ႈပိူဝ်ႈဝႃႈ ပပ်ႉဢၼ်ၼႆႉ ၼႂ်းၵမ်ႇၽႃႇၼႆႉ မီးယူႇ 30 မိူင်းပၢႆဢႃႉ။ 30 မိူင်းပၢႆၼႆႉ ပိူၼ်ႈၵေႃႈပိၼ်ႇဢဝ်မႃးသွၼ်ၼႂ်းႁူင်းႁဵၼ်း ဢဝ်သွၼ်ၼႂ်းႁူင်းၵုမ်ႇပၼီႇ ၼႂ်းႁူင်းငၢၼ်း တီႈဢၼ်ၵူၼ်းႁဝ်းယူႇၸွမ်းၵၼ်ၼမ်ၼမ်ၼၼ်ႉ ပိူၼ်ႈဢဝ်မႃးသင်ႇမႃးသွၼ်ၵၼ်။ ပပ်ႉၼႆႉပဵၼ်ပပ်ႉတီႈ မီးတၢင်းႁူႉၼမ် ပဵၼ်ပပ်ႉလီဢၢၼ်ႇ ဢၢၼ်ႇယဝ်ႉလႆႈတၢင်းႁူႉၼမ် လႆႈတၢင်းလၵ်းလႅမ် လႆႈတၢင်းပွင်ႇၸႅင်ႈလႅင်းၸႂ် လႆႈတၢင်းမဵတ်ႉတႃႇလီ မေႃလၢတ်ႈတေႃႇပိူၼ်ႈ မေႃႁဵတ်းၵေႃႉပိူၼ်ႈ မေႃၶဝ်ႈႁႃပိူၼ်ႈ မေႃၵပ်းသိုပ်ႇပိူၼ်ႈ လႆႈတၢင်းပၢႆးမၢၵ်ႈမီးလီ ႁႃပၢႆးမၢၵ်ႈမီးၵတ်ႉၶႅၼ်ႇ ႁႃငိုၼ်းၵေႃႈမေႃ ႁဵတ်းၵၢၼ်ပူၵ်းပွင်ၽဝၸဝ်ႈၵဝ်ႇၵေႃႈမေႃ ၼႂ်းၵႃႈၵၢၼ် ယူႇၼႂ်းမိူင်းၵူၼ်း ႁဵတ်းၸိူင်ႉႁိုဝ်ယူႇလႄႈလွတ်ႈၽေး ႁဵတ်းၸိူင်ႉႁိုဝ်ယူႇလႄႈမၢၵ်ႈမီး ၵူႈလွင်ႈၵူႈပၢႆး ယုမ်ႇယမ်ဝႃႈ ၽူႈလႂ်ၽႂ်လႆႈဢၢၼ်ႇပပ်ႉ ဢၼ်သၢမ်ၸုမ်းၼႆႉ ပျေႉၸုင်ႇတဵမ်ထူၼ်ႈလႆႈၵူႈပိူင်ပိူင်ၶႃႈ။ ၸွႆႈလႆႈၼမ်တႄႉတႄႉ။ ပေႃးဢၢၼ်ႇပပ်ႉလိၵ်ႈၼႆႉ ႁႂ်ႈဢၢၼ်ႇသၢမ်ပႅၼ်ႇ။ ပေႃးဢၢၼ်ႇသၢမ်ပႅၼ်ႇ ပေႃးၼႆ တၢင်းႁူႉၼၼ်ႉ ပွင်ႇၸႅင်ႈလႅင်းၸႂ်မႃး မႅၼ်ႈမိူဝ်ႈ လူဝ်ႇလႆႈၸႂ်ႉတိုဝ်းၼၼ်ႉ တေပေႃႇမႃးမိူၼ်ၼင်ႇသြႃႇလူင်ၵေႃႉၼိုင်ႈ မီးဝႆႉၼႂ်းႁူဝ်ၸႂ်ႁဝ်း မိူၼ်ၼင်ႇသြႃႇလူင်ၵေႃႉၼိုင်ႈ ယူႇဝႆႉၸွမ်းႁဝ်းတႃႇသေႇ။ ႁဝ်းလူဝ်ႇသင် ႁဝ်းလူဝ်ႇတၢင်းၸွႆႈထႅမ်ၸိူင်ႉႁိုဝ် ႁဝ်းလူဝ်ႇလၢတ်ႈၸိူင်ႉႁိုဝ် ႁဝ်းလူဝ်ႇႁဵတ်းၸိူင်ႉႁိုဝ် ႁဝ်းလူဝ်ႇၵပ်းသိုပ်ႇၸိူင်ႉႁိုဝ် ႁဝ်းလူဝ်ႇႁႃလၢႆးၸိူင်ႉႁိုဝ်သေၶဝ်ႈႁႃ လူဝ်ႇလႆႈယိုၼ်ႈပၼ်ႁႃႉ လူဝ်ႇလႆႈၸွႆႈထႅမ်ႁႃႉ လူဝ်ႇလႆႈၸႂ်ႉလၢႆးပရိယႄႇ မႃႇယႃႇ ပိင်ႇၺႃႇ တၢင်းၸိူင်ႉႁိုဝ်သေလႄႈ ၶဝ်ႈႁႃၵၼ် ၵူႈပိူင်ပိူင် ၵူႈလၢႆးလၢႆး မီးၸေးမီးၸုင်ႇၶႃႈ။ သင်ဝႃႈတႆးၵေႃႉၶဝ် ပေႃႈမႄႈပီႈၼွင်ႉၶဝ် ၶႂ်ႈလႆႈသင်ႇမႃးၶႃႈ မီးႁႃႈပပ်ႉ ပပ်ႉထီႉၼိုင်ႈ ပပ်ႉထီႉသွင် ပပ်ႉထီႉသၢမ် ပပ်ႉထီႉသီႇ ပပ်ႉထီႉႁႃႈ မီးႁႃႈပပ်ႉ။ ပေႃးလႆႈဢၢၼ်ႇ မိူၼ်ၼင်ႇလႆႈၶိုၼ်ႈႁူင်းႁဵၼ်း ယဝ်ႉၵျွင်း မိူၼ်ၼင်ႇလႆႈႁပ်ႉၶူး တႄႉတႄႉၶႃႈ။ ပေႃးဝႃႈၼႂ်းၵမ်ႇၽႃႇၼႆႉ မိူင်းဢၼ်ပိူၼ်ႈပိၼ်ႇဢဝ်ပဵၼ်ၽႃႇသႃႇပိူၼ်ႈ သွၼ်ၼႂ်းႁူင်းႁဵၼ်း 30 ပၢႆမိူင်းၼႃႇ 30 မိူင်း။ မိူင်းၶႄႇ မိူင်းၵျႃႇပၢၼ်ႇ မိူင်းၵျႃႇမၼီႇ မိူင်းဢင်းၵိတ်ႉ မိူင်းသိင်ႇၵပူဝ်ႇ ပိူၼ်ႈၵေႃႈပိၼ်ႇပဵၼ်ၵႂၢမ်းပိူၼ်ႈ ပိၼ်ႇပဵၼ်လိၵ်ႈပိူၼ်ႈ ဢဝ်သွၼ်ၼႂ်းႁူင်းႁဵၼ်း တီႈဢၼ်ၵူၼ်းႁဝ်းယူႇၸူးၵၼ်ၼမ်ၼမ် တီႈဢၼ်ၵူၼ်းႁဝ်းယူႇၸွမ်းၵၼ်ၼမ်ၼမ်ၼၼ်ႉ ပိူၼ်ႈဢဝ်သွၼ်ၼႂ်းႁူင်းႁဵၼ်း။ ၵူၺ်းၵႃႈ ပေႃႈမႄႈပီႈၼွင်ႉႁဝ်း တႆးၵေႃႉႁဝ်း မေႃလိၵ်ႈတႆးယဝ်ႉၵေႃႈ သိုဝ်ႉႁေဢၢၼ်ႇႁင်းၵူၺ်း သိုဝ်ႉဢၢၼ်ႇႁင်းၵူၺ်း သိုဝ်ႉတူၺ်းႁင်းၵူၺ်း ဢဝ်ဝႆႉႁိမ်းတီႈၼွၼ်း ပေႃးတၼ်းမိူဝ်ႈလႂ်ၵေႃႈဢၢၼ်ႇ ပေႃးတၼ်းမိူဝ်ႈလႂ်ၵေႃႈတူၺ်း။ ၸဝ်ႈၵဝ်ႇတေပဵၼ်သထေး ၵၢၼ်ဝၢင်းၽႅၼ် ၵၢၼ်ပူၵ်းပွင်ၽဝၸဝ်ႈၵဝ်ႇ တႃႇတေၶိုၼ်ႈယႂ်ႇမႂ်ႇသုင် ပူၵ်းပွင်ၽဝၸဝ်ႈၵဝ်ႇ တႃႇတေပဵၼ်သထေး ၵႃႉၶၢႆႁၢင်ႈတေမျၢတ်ႈ။ ၵၢတ်ႇတူဝ်လဵဝ်ၼႆႉ ပိူၼ်ႈလူဝ်ႇသင်၊ ၼႂ်းၵၢတ်ႇၼႆႉ လူဝ်ႇႁဵတ်းဢီႈသင်ဢွၵ်ႇပၼ် ႁႂ်ႈၶဝ်လႆႈသိုဝ်ႉ။ ဢၼ်ၵူၼ်းမိူင်းလူဝ်ႇၼမ်သေပိူၼ်ႈၼႆႉ ၶဝ်သမ်ႉလူဝ်ႇသင်။ ပေႃးႁဝ်းၶႃႈႁဵတ်းဢွၵ်ႇယဝ်ႉ ၶဝ်သေသိုဝ်ႉၼမ်ၵႃႈႁိုဝ်။ ၵူၼ်းၼမ် ၼိုင်ႈၼမ်ၼိုင်ႈလီ တႃႇတေႁဵတ်းပၢႆးမၢၵ်ႈမီးၼၼ်ႉ ပေႃးတူၺ်းၼႂ်းပပ်ႉၼႆႉၼႆႉ ယိင်ႈၵူၼ်းၼမ် ယိင်ႈၶႅၼ်းဢွင်ႇ၊ ယိင်ႈၵူၼ်းၼမ် ယိင်ႈၶႅၼ်းၸဵဝ်းမီး၊ ယိင်ႈၶႅၼ်းၸဵဝ်းမၢၵ်ႈမီး။ ပၢႆးမၢၵ်ႈမီး တူဝ်ၵဝ်ႇ တႃႇတေပူၵ်းပွင်ၽဝၸဝ်ႈၵဝ်ႇ လွင်ႈတၢင်းႁူႉ လွင်ႈပၢႆးမၢၵ်ႈမီး လွင်ႈတၢင်းလႅတ်းသႅဝ်း လွင်ႈတၢင်းလၵ်းလႅမ် လွင်ႈႁူႉတၼ်းပိူၼ်ႈ လၢတ်ႈတၼ်းပိူၼ်ႈ ဝူၼ်ႉတၼ်းပိူၼ်ႈ ႁဵတ်းတၼ်းပိူၼ်ႈၼၼ်ႉ မီးၵူႈပၢႆးပၢႆးၶႃႈ၊ မီးၵူႈပၢႆးပၢႆး။ ပပ်ႉၼႆႉ ပဵၼ်ပပ်ႉၼႂ်းလိၵ်ႈတႆးႁဝ်း ဢွၵ်ႇပွၵ်ႈထီႉၼိုင်ႈ ၼႂ်းၸိူဝ်ႉၶိူဝ်းတႆးႁဝ်း ၼႂ်းၸိူဝ်ႉၸၢတ်ႈတႆးႁဝ်း ပဵၼ်ၵေႃႉထီႉၼိုင်ႈ။ ၶႃႈႁဝ်း သြႃႇၶူးမိူင်းလီ ပိၼ်ႇၶၢဝ်းတၢင်းမႃး 5 ပီယဝ်ႉ။ ၵေႃႈပိၼ်ႇမႃး မိူဝ်ႈလဵဝ်တႄႉ ယဝ်ႉမူတ်းတင်းႁႃႈပပ်ႉဢႃႉ။ ပိၼ်ႇၽႃႇသႃႇၼႆႉ ပိၼ်ႇမႃး 5 ပီ 5 ပီ 6 ပီ ၵေႃႈၼႆလႄႈ မိူဝ်ႈလဵဝ်တႄႉ ယဝ်ႉမူတ်းယဝ်ႉၶႃႈ။ သင်ဝႃႈ ၶႂ်ႈဢၢၼ်ႇ ၶႂ်ႈတူၺ်းၼႆၵေႃႈ ယူႇမိူင်းလႂ်ၼႆၵေႃႈ ပၼ်ႁႅင်းလႆႈၶႃႈ။ ၸွႆႈၵၼ်ပၼ်ႁႅင်း ၸွႆႈၵၼ်သိုဝ်ႉတူၺ်း ပပ်ႉလိၵ်ႈၽိုၼ်လၢႆးႁဝ်း ႁႂ်ႈၽႄႈၼႃႇ ႁႂ်ႈၶိုၼ်ႈယႂ်ႇမႂ်ႇသုင်။ ၵွပ်ႈပိူဝ်ႈၸိူင်ႉၼၼ် ပေႃးလိၵ်ႈႁိူင်းၵေႃႈ မိူင်းၶိုၼ်ႈယႂ်ႇ၊ ပေႃးလိၵ်ႈသႂ်မႂ်ႇ ၵူၼ်းမိူင်းၵေႃႈလၵ်းလႅမ်။ တၢင်းႁူႉမီးၼႂ်းလိၵ်ႈလၢႆး မိူၼ်ၼင်ႇၵႂၢမ်းၸဝ်ႈၶူးမေႃတႆးၶဝ်ၸဝ်ႈဝႃႈ သွၼ်လိၵ်ႈသွၼ်တၢၼ်ႇတၢၼ်ႇ ဢၢၼ်ႇလိၵ်ႈဢၢၼ်ႇၼမ်ၼမ် ၵတ်ႉလိၵ်ႈၸင်ႇၵေႃႉၸၢႆး လၢႆးလီၸင်ႇပေႉပိူၼ်ႈ။ လၢႆးဢၼ်ဝႃႈၼၼ်ႉ မၼ်းဢမ်ႇၸႂ်ႈလၢႆး 12 လွၵ်း ဢၼ်ပိူၼ်ႈၵျွၵ်းၵႃႈၼၼ်ႉ၊ မၼ်းပဵၼ်လၢႆးၼႂ်းလိၵ်ႈလၢႆးၶႃႈ။ လၢႆးလၢတ်ႈလၢႆးၸႃ လၢႆးပူၵ်းပွင်ၽဝၸဝ်ႈၵဝ်ႇ လၢႆးၵပ်းသိုပ်ႇၵူၼ်း လၢႆးၶဝ်ႈႁႃၵူၼ်း လၢႆးပူၵ်းပွင် ၼႃႈႁိူၼ်းၸဝ်ႈၵဝ်ႇ ပၢႆးမၢၵ်ႈမီးတူဝ်ၵဝ်ႇ ႁႂ်ႈၶိုၼ်ႈယႂ်ႇမႂ်ႇသုင်။ ၸိူဝ်းၼႆႉမၼ်းပဵၼ်လွၵ်းလၢႆးၶႃႈ။ ၸင်ႇဝႃႈ ၵတ်ႉလိၵ်ႈၸင်ႇၵေႃႉၸၢႆး လၢႆးလီၸင်ႇပေႉပိူၼ်ႈ။ လၢႆးဢၼ်ဝႃႈၼၼ်ႉ မၼ်းပဵၼ်လၢႆးပူၵ်းပွင်ၽဝ လၢႆးႁဵတ်းလၢႆးသၢင်ႈ လၢႆးလၢတ်ႈလၢႆးၸႃ လၢႆးၶဝ်ႈႁႃၵူၼ်း လၢႆးၵပ်းသိုပ်ႇၵူၼ်း လၢႆးပူၵ်းပွင်ၽဝတူဝ်ၵဝ်ႇ ႁႂ်ႈၶိုၼ်ႈယႂ်ႇမႂ်ႇသုင် ႁႂ်ႈမၢၵ်ႈမီး ႁႂ်ႈလီသေဢွၼ်တၢင်းသေၵဝ်ႇ ၵူႈလွင်ႈၵူႈပၢႆး။ ပေႃးဝႃႈၸဝ်ႈၵေႃႉႁဝ်းၶဝ်လႆႈဢၢၼ်ႇတူၺ်းၼႂ်းပပ်ႉၼႆႉ ပဵၼ်မုၼ်ၸဝ်ႈ ပဵၼ်မုၼ်ၸၢင်း ပဵၼ်ၸဝ်ႈသၢင်ႇ ပဵၼ်ၵူၼ်းႁိူၼ်း ဢၢၼ်ႇလႆႈၵူႈၵေႃႉၶႃႈ။ ၼိုင်ႈဢၢၼ်ႇၼမ် ၼိုင်ႈၶႅၼ်းလီ၊ ၼိုင်ႈဢၢၼ်ႇၼမ် ၼိုင်ႈၶႅၼ်းလၵ်းလႅမ်ၶႃႈ။ တၢင်းႁူႉ တေလႆႈၼမ်တႄႉၼမ်ဝႃႈ ပဵၼ်တႆးၵေႃႉႁဝ်းဢၼ်လီလိူဝ်ပိူၼ်ႈ။ ပပ်ႉလိၵ်ႈၼႆႉဝႆႉႁိမ်းတီႈၼွၼ်း မၢင်ပွၵ်ႈႁဝ်းတၼ်းၵေႃႈႁဝ်းဢၢၼ်ႇ၊ ပေႃးႁဝ်းဢမ်ႇတၼ်းႁဝ်းၵေႃႈဢမ်ႇဢၢၼ်ႇ၊ ႁဝ်းၵေႃႈၵဵပ်းဝႆႉႁိမ်းတီႈၼွၼ်းႁဝ်း။ သူၸဝ်ႈ ၸၢမ်းသင်ႇ လဵပ်ႈႁဵၼ်းတူၺ်း သိုဝ်ႉတူၺ်း ဢၢၼ်ႇတူၺ်းၶႃႈ။ တင်းမူတ်းမီးႁႃႈပပ်ႉၶႃႈ။ ဢၼ်ၼႆႉပပ်ႉထီႉႁႃႈၶႃႈ။ ပပ်ႉထီႉႁႃႈ ယဝ်ႉ ၶျၢမ်းတူဝ်လီငၢမ်းၶႃႈၼေႃႈ။ ပဵၼ်လွင်ႈ မိူဝ်ႈတႆးႁဝ်းမီး ဢမ်ႇၼၢတ်ႈတဵမ်ထူၼ်ႈၼၼ်ႉ တႆးႁဝ်းတင်းၶႄႇလႆႈတိုၵ်းၵၼ်ၶႃႈၼႆႉ၊ လႆႈႁဵတ်းဝႆႉႁၢင်ႈတိုၵ်းၵၼ် တႆးတင်းၶႄႇတိုၵ်းၵၼ်ၼႃႇၶႃႈၼႃႇ။ ၶုၼ်ႁေႃၶမ်းသၢမ်မိူင်း တႆးတင်းၶႄႇတိုၵ်းၵၼ်ၶႃႈ မိူဝ်ႈၼၼ်ႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးဝႃႈၽႂ်ၶႂ်ႈဢၢၼ်ႇ ပေႃးၼႆၵေႃႈ ပွင်ႇဝႃႈ ၵေႃႉၼၼ်ႉၼႆႉ မီးပႃႇရမီႇ မီးၼမ်ႉၸႂ် မီးသဵၼ်ႈတၢင်း မီးၵုသူဝ်ႇၵၢမ်ႇလီ တႃႇတေပဵၼ်သထေးဝၼ်းမိူဝ်းၼႃႈ၊ တႃႇတေပဵၼ်ၽူႈဢွၼ်ႁူဝ်ဝၼ်းမိူဝ်းၼႃႈ၊ တႃႇတေပဵၼ်ၵူၼ်းလၵ်းလႅမ်လႅတ်းသႅဝ်း ဝၼ်းမိူဝ်းၼႃႈၶႃႈယဝ်ႉ။ သင်ၽူႈလႂ်ဢၢၼ်ႇၵေႃႈ ၵေႃႉၼၼ်ႉတေလႆႈပဵၼ် ၽူႈဢွၼ်ႁူဝ် ပဵၼ်ၵူၼ်းလၵ်းလႅမ် ပဵၼ်ၵူၼ်းလႅတ်းသႅဝ်း ပဵၼ်ၵူၼ်းမီးတၢင်းႁူႉ လႄႈ ပဵၼ်ၵူၼ်းမေႃႁဵတ်းၵၢၼ် ပူၵ်းပွင်ၽဝၸဝ်ႈၵဝ်ႇ ပဵၼ်ၵူၼ်းမၢၵ်ႈမီးတႄႉတႄႉၶႃႈ။ ၵွပ်ႈပိူဝ်ႈဝႃႈ ၵၢၼ်ပူၵ်းပွင်ၽဝတူဝ်ၵဝ်ႇ ၵၢၼ်ပူၵ်းပွင်တၢင်းႁူႉတူဝ်ၵဝ်ႇၼႆႉ မီးဝႆႉၼႂ်းပပ်ႉ မၢႆ 1 မၢႆ 2 မၢႆ 3 မၢႆ 4 မၢႆ 5 ၼႆၶႃႈ။ ၼိုင်ႈပပ်ႉၼႆႉ တၢင်းၼႃမၼ်းမီး 300 ၼႃႈၼႃႇ၊ မၼ်းပပ်ႉၼႃၶႃႈ။ တၢင်းၼႃမီး 300 ပၢႆ၊ ၼိုင်ႈပပ်ႉၼႃ ၼႃႈပွင်းမီး 300 ပၢႆၶႃႈ။ ၽူႈလႂ်ဝႃႇသၼႃႇပႃး ၶႂ်ႈဢၢၼ်ႇတူၺ်း ပပ်ႉလိၵ်ႈဢၼ်မီးတၢင်းႁူႉ ပေႃးၼႆၸိုင် ဢၼ်ၼႆႉၶႃႈ ပဵၼ်ပပ်ႉဢၼ်မီးတၢင်းႁူႉ ထီႉၼိုင်ႈၶႃႈ။ ပဵၼ်ပပ်ႉဢၼ်မီးတၢင်းႁူႉ ထီႉၼိုင်ႈ ၼႂ်းၵမ်ႇၽႃႇၶႃႈ။ ၼႂ်းတႆးႁဝ်းၵေႃႈ ပဵၼ်ပပ်ႉဢၼ်ပွၵ်ႈဢွၼ်တၢင်း ပဵၼ်ပွၵ်ႈထီႉၼိုင်ႈၶႃႈ။ ပဵၼ်ပွၵ်ႈထီႉၼိုင်ႈ ဢွၵ်ႇမႃးပဵၼ်လိၵ်ႈတႆးႁဝ်း မိူဝ်ႈပၢၼ်ဢွၼ်တၢင်းၼၼ်ႉ ပၢၼ်တပ်ႉသိုၵ်းမိူင်းတႆး ၶဝ်ၵေႃႈ ဢၢင်ႈငႃးတေပဵၼ်ႇ ၵူၺ်းၵႃႈ ၶဝ်တိုၵ်ႉၶပ်းၶိုင် ႁဵတ်းပၢင်ၵုမ်ၵူၺ်း ယင်းပႆႇတၼ်းလႆႈပိၼ်ႇ လႄႈ တပ်ႉသိုၵ်းမိူင်းတႆး ပၢၼ်ၶုၼ်သႃႇၵေႃႈ လူႉၵႂႃႇ။ မိူဝ်ႈလဵဝ်ၼႆႉ ပၢၼ်တေႃႈလဵဝ်ၼႆႉ လႆႈဝႃႈ ၵုသူဝ်ႇလီ ႁဝ်းၶႃႈလႆႈမႃးယူႇမိူင်းၵတ်းမိူင်းယဵၼ် လႆႈမႃးယူႇသဝ်းႁူမ်ႈငဝ်း ၸဝ်ႈမုၼ်ယႂ်ႇၶုၼ်ႁေႃၶမ်းမိူင်းထႆး လႆႈမႃးယူႇၼႂ်းမိူင်းၵတ်းယဵၼ်လႄႈ မီးၶၢဝ်းယၢမ်း လႆႈပိၼ်ႇဢွၵ်ႇမႃးပဵၼ်လိၵ်ႈတႆးႁဝ်း ႁႂ်ႈပေႃႈမႄႈပီႈၼွင်ႉႁဝ်းၶဝ် လႆႈဢၢၼ်ႇပဵၼ်လိၵ်ႈတႆးႁဝ်းၶႃႈ ပဵၼ်ၵႂၢမ်းတႆးႁဝ်းၶႃႈ။ ဢၢၼ်ႇတူၺ်းၶႃႈ။ ပေႃးဢၢၼ်ႇသၢမ်ပႅၼ်ႇၼႆ လီ တၢင်းႁူႉၼမ် တၢင်းႁၼ်ၵႂၢင်ႈ လၵ်းလႅမ်လႅတ်းသႅဝ်း မိူၼ်ၼင်ႇၵူၼ်းၶိုၼ်ႈႁူင်းႁဵၼ်းၸၼ်ႉၸွမ် ယဝ်ႉမၼ်းၶႃႈဢေႃႈ။ မိူၼ်ၼင်ႇၵူၼ်းလႆႈႁပ်ႉပွႆႉ လႆႈႁပ်ႉၶူးမႃး မိူၼ်ၼၼ်ၶႃႈ။ ပေႃးဝႃႈဢၢၼ်ႇသၢမ်ပႅၼ်ႇၼႆႉ ပဵၼ်ၵူၼ်းလၵ်းလႅမ်ၵူႈၵေႃႉ ပဵၼ်ၵူၼ်းလႅတ်းၵူႈၵေႃႉ ပဵၼ်ၵူၼ်းမေႃပူၵ်းပွင်ၽဝၸဝ်ႈၵဝ်ႇ တႃႇတေၶိုၼ်ႈယႂ်ႇမႂ်ႇသုင် ၵႂႃႇဝၼ်းမိူဝ်းၼႃႈၵူႈၵေႃႉၶႃႈ။ ပပ်ႉသၢမ်မိူင်းၼႆၶႃႈၼေႃႈ။ မႂ်ႇသုင်ၶႃႈ။ တၢင်းႁူႉမီးၼႂ်းလိၵ်ႈလၢႆးၶႃႈ။ ပေႃႈမႄႈပီႈၼွင်ႉၶဝ် ဢွၼ်ၵၼ်သိုဝ်ႉဢၢၼ်ႇတူၺ်း သိုဝ်ႉလဵပ်ႈႁဵၼ်းတူၺ်းၶႃႈ။ ပပ်ႉသၢမ်မိူင်း ၼႂ်းၵမ်ႇၽႃႇၼႆႉ ပဵၼ်ပပ်ႉဢၼ်လင်ထီႉၼိုင်ႈၶႃႈ၊ လင်ထီႉၼိုင်ႈ။ လွင်ႈလၵ်းလႅမ် လွင်ႈလႅတ်းသႅဝ်း လွင်ႈၶၢတ်ႈဢၵျေးပိူၼ်ႈ လွင်ႈလၢမ်းႁူႉဢၵျေးပိူၼ်ႈ လွင်ႈလၢမ်းႁူႉၸႂ်ပိူၼ်ႈ။ ပေႃးႁၼ်ၼႃႈၵေႃႈႁူႉၸႂ်။ မိူဝ်ႈၵူႈပွၵ်ႈၼႆႉ တႆးႁဝ်းၶႃႈ ပဵၼ်ၵူၼ်းၵတ်ႉၶႅၼ်ႇ ပဵၼ်ၵူၼ်းလႅတ်း ၸိုဝ်ႈႁွင်ႉဝႃႈ ၶဵဝ်ၵေႃႈလႅင် ၶဵဝ်ၵေႃႈလႅင်။ ၶဵဝ်ၵေႃႈလႅင်ၼႆႉ ပဵၼ်တႆးႁဝ်း ၵိူတ်ႇတီႈ လွႆငိူၵ်ႈၼွၼ်း ၼႃႇ၊ လွႆငိူၵ်ႈၼွၼ်း မိူင်းတႆးႁဝ်း ၼႂ်းမိူင်းယူႇၼၢၼ်ႇ။ မိူင်းယူႇၼၢၼ်ႇၼႆႉ ၵႂၢမ်းတႆးႁွင်ႉဝႃႈ မိူင်းယူႇၼမ် ၼႃႇ။ မိူဝ်ႈပူၼ်ႉမႃး 2000 ပီပၢႆၼၼ်ႉ တႆးႁဝ်းႁိူဝ်ႈႁိူင်းပိူင်းသႂ် ယူႇၼႂ်းမိူင်း မိူင်းၼိူဝ်၊ မိူဝ်ႈလဵဝ်ၼႆႉ ပႃးၵႂႃႇၼႂ်းမိူင်းၶႄႇ။ ၶဵဝ်ၵေႃႈလႅင် ပဵၼ်ၵူၼ်းလႅတ်း ပဵၼ်ၵူၼ်းလၵ်းလႅမ် ပဵၼ်ၵူၼ်းဢၢၼ်ႇလိၵ်ႈၼမ် ပဵၼ်ၵူၼ်းတူၺ်းလိၵ်ႈၼမ်လႄႈ လၵ်းလႅမ်ၵူၺ်း။ ဢမ်ႇလႆႈၶိုၼ်ႈႁူင်းႁဵၼ်းၸၼ်ႉသုင် ဢမ်ႇၸႂ်ႈဝႃႈလႆႈၶိုၼ်ႈႁူင်းႁဵၼ်းၸၼ်ႉၸွမ်မႃး၊ ၵူၺ်းၵႃႈပဵၼ်ၵူၼ်းတီႈမေႃၶတ်းၸႂ် ပဵၼ်ၵူၼ်းၵေႃႉဢၼ်မေႃၶတ်းၸႂ် ဢၢၼ်ႇလိၵ်ႈၼမ် တူၺ်းလိၵ်ႈၼမ် လႄႈပဵၼ်ၵူၼ်းလၵ်းလႅမ်မႃး။ ၶုၼ်ႁေႃၶမ်း မိူင်းႁၢၼ်ႉ သမ်ႉပေႃးလႆႈမႃးၶုပ်းဝႆႈမၼ်းၸဝ်ႈ ႁႃႈပွၵ်ႈတဵမ်တဵမ်ဢႃႉ။ ၶုၼ်ႁေႃၶမ်းမိူင်းႁၢၼ်ႉ မႃးၶုပ်းဝႆႈ ယွၼ်းႁႂ်ႈၶဵဝ်ၵေႃႇလႅင် လႆႈၸွမ်းမိူဝ်းတီႈမိူင်းႁၢၼ်ႉ မိူဝ်းၸွႆႈထႅမ် ၼႃႈၵၢၼ်တႃငၢၼ်း ပူၵ်းပွင်ၸိူဝ်ႉၸၢတ်ႈဝၢၼ်ႈမိူင်း ႁႂ်ႈပေႃႈမႄႈၵူၼ်းမိူင်း လႆႈယူႇၵတ်းယဵၼ်သိူဝ်းသႃႇ ႁႂ်ႈပေႃႈမႄႈၵူၼ်းမိူင်း ပူၼ်ႉတၢင်း ၽူႈၶဵၼ်ၼိၵ်ႈၸၢၵ်ႈ ပေႉၵိၼ် တဵၵ်းတဵင် လူလၢႆ ၵၼ်ႉၸၼ်ဢဝ်တၢႆ။ ၵွပ်ႈပိူဝ်ႈမီးၵူၼ်းမိူၵ်ႈ ပေႉၵိၼ်ၵူၼ်းမိူင်း လူလၢႆ ၵၼ်ႉၸၼ်ဢဝ်တၢႆ ပေႃႉထုပ်ႉၵူၼ်းမိူင်း ၼိၵ်ႈၸၢၵ်ႈၵူၼ်းမိူင်း။ ၶုၼ်ႁေႃၶမ်းမိူင်းႁၢၼ်ႉ မီးပႃႇရမီႇ ပဵၼ်ၶုၼ်ႁေႃၶမ်း ၵူၺ်းၵႃႈ ပိင်ႇၺႃႇတႃႇတေ ဢဝ်ၶိုၼ်းဝၢၼ်ႈမိူင်းၼၼ်ႉ လူဝ်ႇလႆႈပိုင်ႈ ၽူႈမီးတၢင်းႁူႉ ၽူႈမီးၼမ်ႉၵတ်ႉ။ ၵွပ်ႈပိူဝ်ႈၶဵဝ်ၵေႃႇလႅင်ၼႆႉ ပဵၼ်ၵူၼ်းမီးၼမ်ႉၵတ်ႉ ပဵၼ်ၵူၼ်းမီးတၢင်းႁူႉ ၵူၺ်းၵႃႈ ပဵၼ်ၵူၼ်းဝၢၼ်ႈ ယူဝ်းယူဝ်း ဢမ်ႇၸႂ်ႈၶိူဝ်းၸဝ်ႈၶိူဝ်းၶုၼ် ဢမ်ႇၸႂ်ႈၸိူဝ်ႉၸဝ်ႈၶိူဝ်းၶုၼ် ပဵၼ်ၵူၼ်းယူဝ်းယူဝ်း ပဵၼ်လုၵ်ႈပေႃႈႁႆႈမႄႈၼႃး ႁဵတ်းသူၼ်ႁဵတ်းၼႃးၵိၼ်ယႂ်ႇမႃးၵူၺ်း။ ၵူၺ်းၵႃႈ ပဵၼ်ၵူၼ်းၵႆႉဢၢၼ်ႇလိၵ်ႈ ၵႆႉတူၺ်းလိၵ်ႈ။ ပေႃးဝႃႈၶဵဝ်ၵေႃႇလႅင်ၼႆႉ ဢမ်ႇမိူဝ်းၸွႆႈ ပေႃးၼႆၵေႃႈ ၶုၼ်ႁေႃၶမ်းႁၢၼ်ႉၵေႃႈ မႃးဝႆႈ မႃးၶုပ်းဝႆႈ ထိုင်ႁႃႈပွၵ်ႈၵမ်းလဵဝ်။ ၶုၼ်ႁေႃၶမ်းမိူင်းႁၢၼ်ႉ မႃးဝႆႈမၼ်းၸဝ်ႈ ယွၼ်းတၢင်းၸွႆႈထႅမ် ႁႂ်ႈၶဵဝ်ၵေႃႇလႅင် မိူဝ်းၸွႆႈပူၵ်းပွင်မိူင်းႁၢၼ်ႉ တႃႇပေႃႈမႄႈၵူၼ်းမိူင်း ၵူႈၸၢဝ်းၶိူဝ်း ၼႂ်းမိူင်းႁၢၼ်ႉ ႁႂ်ႈပေႃးလွတ်ႈၽေးၶဵၼ် ႁႂ်ႈလႆႈယူႇၸိုၼ်ႈၵတ်းယဵၼ်ၼၼ်ႉ ၶဵဝ်ၵေႃႇလႅင်ၵေႃႈ ၵွပ်ႈပိူဝ်ႈမုင်ႈႁၼ်ဝႃႈ ၶုၼ်ႁေႃၶမ်းႁၢၼ်ႉ မီးၸေႇတၼႃႇ ၽိူၵ်ႇၸိုၼ်ႈၶၢဝ်သႂ် မီးပႃႇရမီႇ ပဵၼ်ၶုၼ်ႁေႃၶမ်း ၵူၺ်းၵႃႈ တိုၵ်ႉလူဝ်ႇၵူၼ်းမီးပိင်ႇၺႃႇ လူဝ်ႇၵူၼ်းမီးၼမ်ႉၵတ်ႉ မႃးၸွႆႈထႅမ်။ မိူဝ်ႈၶုၼ်ႁေႃၶမ်းၶုပ်းဝႆႈလၢႆပွၵ်ႈ ၶဵဝ်ၵေႃႇလႅင်ၵေႃႈ ယွမ်းဝႃႈ မိူဝ်ႈၸဝ်ႈႁဝ်း တုၵ်းယွၼ်းၶႃႈ ႁႂ်ႈၶႃႈမိူဝ်းၸွႆႈ ၼႃႈၵၢၼ်လူင်ၸဝ်ႈႁဝ်းၵေႃႈ ၶႃႈတေမိူဝ်းၸွႆႈယူႇ။ ၵွပ်ႈပိူဝ်ႈၸဝ်ႈႁေႃၶမ်းတုၵ်းယွၼ်းဝႃႈ ပေႃးၸဝ်ႈဢမ်ႇၸွႆႈၼႆ ဝၢၼ်ႈမိူင်းၼႆႉ တေပဵၼ်လွင်ႈတုၵ်ႉၶၶၢၼ်ၸႂ်ၵူၼ်းမိူင်း။ ပေႃးၸဝ်ႈဢမ်ႇမိူဝ်းၸွႆႈၼႆ မိူၼ်ၸဝ်ႈႁဝ်း ပွႆႇပႅတ်ႈပေႃႈမႄႈၵူၼ်းမိူင်း၊ မီးတၢင်းႁူႉ ပေႃးဢမ်ႇၸွႆႈၵူၼ်းမိူင်းၵေႃႈ မိူၼ်ယူႇတီႈသုင် ယူႇၼိူဝ်ၶဵင်ႇႁႄတူၺ်း ၵူၼ်းမိူင်းတုၵ်ႉၶၶၢၼ်ၸႂ် ထုၵ်ႇၵူၼ်းတၢင်ႇၶိူဝ်း ပေႉၵိၼ်ၼဵၵ်းၸၢၵ်ႈ ပေႃႉထုပ်ႉႁႅမ် ဢဝ်တၢႆလူလၢႆ ႁဵတ်းၽေးၶဵၼ်တေႃႇၵူၼ်းမိူင်းၼမ်ၼႃႇ။ မိူဝ်ႈၶုၼ်ႁေႃၶမ်းမိူင်းႁၢၼ်ႉ လႆႈဢွၼ်ႇဝွၼ်း ၽူႈၸၢႆးၵေႃႉတီႈမီးတၢင်းႁူႉ လၵ်းလႅမ်လႅတ်းသႅဝ်း ၵတ်ႉၶႅၼ်ႇ မီးၼမ်ႉၵတ်ႉတဵမ်တူဝ်ၼၼ်ႉၵေႃႈ ၸင်ႇလႆႈၸႂ်ၵၼ်သေ ၸွမ်းမိူဝ်းၵႂႃႇတီႈမိူင်းႁၢၼ်ႉ လႆႈမိူဝ်းၸွႆႈၵၢၼ်လူင် ၼႂ်းတပ်ႉသိုၵ်း ပုၼ်ႈတႃႇတေပူတ်းပွႆႇ ၸိူဝ်ႉၸၢတ်ႈၸၢဝ်းၶိူဝ်းႁၢၼ်ႉ ႁႂ်ႈၶိုၼ်းလႆႈဢုပ်ႉပိူင်ႇ ၸၢဝ်းၶိူဝ်းႁၢၼ်ႉ လႄႈ ၵူၼ်းၶိူဝ်းႁၢၼ်ႉ ႁႂ်ႈပေႃးလႆႈယူႇ သိူဝ်းသႃႇၵတ်းယဵၼ် လွတ်ႈၽေးၶဵၼ်ၼၼ်ႉ။ ၵူၺ်းၵႃႈ ၶဵဝ်ၵေႃႇလႅင်ၼႆႉ မီးသၢမ်ၸိုဝ်ႈ။ ၸိုဝ်ႈၼိုင်ႈၼႆႉ ပဵၼ်ၽူႈမီးတၢင်းႁူႉ ၽူႈဢၼ်တႅမ်ႈပိုၼ်းတႆး တႅမ်ႈဝႆႉၵေႃႉဢွၼ်တၢင်းသုတ်း ႁွင်ႉဝႃႈ ၶဵဝ်ၵေႃႇလႅင်။ မိူဝ်ႈပၢၼ်ၸဝ်ႈၾႃႉတႆးႁဝ်း ၸဝ်ႈၾႃႉသႅၼ်ဝီ လႆႈၶိုၼ်းတႅမ်ႈဝႆႉ ၼႂ်းပိုၼ်းတႆးတွၼ်ႈၵၢင်ဝႃႈ ၵျူးၵေႃႇလႅင် ဝႃႈၸိူင်ႉၼၼ်။ ပွၵ်ႈထီႉၼိုင်ႈၼႆႉ ၸိုဝ်ႈ ၶဵဝ်ၵေႃႇလႅင်၊ ပွၵ်ႈထီႉသွင်ၼႆႉ ၵျူးၵေႃႇလႅင်။ ပေႃးႁိုင်မႃးပဵၼ် ၵျူးၵေႃႇလႅင်၊ ပေႃးႁိုင်မႃး ႁိုင်မႃး ပူၼ်ႉမႃးထႅင်ႈ 1000 ပီ ၸိုဝ်ႈၵူၼ်းၵေႃႉၼႆႉၵေႃႈ မီးမႃးထႅင်ႈၸိုဝ်ႈၼိုင်ႈ ၸိုဝ်ႈဝႃႈ ၶူင်ပဵင်ႇ။ ဢၼ်ၵူၼ်းမိူင်းၵၢပ်ႈပၢၼ်မိူဝ်ႈလဵဝ် ႁူႉၼႆႉ ႁူႉၸိုဝ်ႈထီႉသၢမ်ၼႆႉ ၸိုဝ်ႈဝႃႈ ၶူင်ပဵင်ႇ။ ၵွပ်ႈပိူဝ်ႈဝႃႈ ၶူင်ပဵင်ႇၼႆႉ ႁွင်ႉငၢႆႈ လၢတ်ႈငၢႆႈ ၸပ်းသူပ်းငၢႆႈ တွင်းငၢႆႈ လႄႈ ၸင်ႇၸပ်းၸိုဝ်ႈဝႃႈ ၶူင်ပဵင်ႇ။ ၸိုဝ်ႈတႄႉတႄႉ မိူဝ်ႈၵေႃႉလဵၵ်ႉ ၸိုဝ်ႈ ၶဵဝ်ၵေႃႇလႅင် ပဵၼ်တႆးၼႃႇ လွႆငိူၵ်ႈၼွၼ်း တီႈၸဝ်ႈၵိူတ်ႇၼႆႉ လွႆငိူၵ်ႈၼွၼ်း။ ပေႃးမၼ်းၸဝ်ႈမိူဝ်းယူႇၸွမ်းၶုၼ်ႁေႃၶမ်းႁၢၼ်ႉ ၶုၼ်ႁေႃၶမ်းႁၢၼ်ႉ ႁွင်ႉၶဵဝ်ၵေႃႇလႅင် မၼ်းပီႈ ၵေႃႈလဵဝ် ပဵၼ်ၵႂႃႇတႅမ်ႈပႅတ်ႈဢွၵ်ႇသဵင်ၶႄႇဝႃႈ ၵျူးၵေႃႇလႅင် ၵျူးၵေႃႇလႅင် ၵျူးၵေႃႇလႅင်ၼႃႇ ၵျူးၵေႃႇလႅင် တႅမ်ႈဢွၵ်ႇသဵင်ၸိူင်ႉၼၼ်။ ပေႃးႁိုင်ႁိုင်တေႃႇမႃး ၵျူးၵေႃႇလႅင် ၵျူးၵေႃႇလႅင် ၵေႃႈႁၢႆ ၸင်ႇ ၼႂ်းၼင် ဢၼ်ပဵၼ်ၼႂ်းယုၵ်ႉသိၼ်ႇ ၼႂ်းယုၵ်ႉသိၼ်ႇ ဢၼ်ၶႄႇၶဝ်ႁဵတ်းဢွၵ်ႇမႃးၼႆႉ မိူဝ်ႈလဵဝ်ႁွင်ႉဝႃႈ ၶူင်ပဵင်ႇ။ ၶူင်ပဵင်ႇၼႆႉပဵၼ် ၸႃႇတိတႆး လွႆငိူၵ်ႈၼွၼ်း ပဵၼ်ပိုၼ်းတႆး ပဵၼ်ၵူၼ်းတႆး ဢၼ်မီးၼမ်ႉၵတ်ႉ လႄႈ ၵတ်ႉၶႅၼ်ႇ မီးတၢင်းႁူႉ မီးလွင်ႈယဵၼ်ႇငႄႈ တူဝ်ယဵၼ်ႇငႄႈ ၸႂ်ယဵၼ်ႇငႄႈ သူပ်းယဵၼ်ႇငႄႈ မေႃလၢတ်ႈမေႃၸႃ မေႃလၢတ်ႈမေႃၸႃ မေႃၸၼ်ႁူၺ်းပၢႆး ဢဝ်ၸႂ်ၵူၼ်းမိူင်း လႄႈ ၵူၼ်းသိုၵ်း၊ မေႃဢုပ်ႉပိူင်ႇၽွင်းငမ်း၊ မေႃဝၢင်းၽႅၼ် ၵၢၼ်မိူင်းၵၢၼ်သိုၵ်း ၵူႈပၢႆးပၢႆး။ ၵွပ်ႈပိူဝ်ႈ ၶုၼ်ႁေႃၶမ်း မိူင်းႁၢၼ်ႉ လႆႈႁူႉဝႃႈ ၸၢႆးဢွၼ်ႇၵေႃႉၼႆႉ ပဵၼ်ၵူၼ်းမီးၼမ်ႉၵတ်ႉ မေႃပူၵ်းပွင် ၵၢၼ်ယႂ်ႇၵၢၼ်လူင်ၼႆလႄႈ ဢၢပ်ႈပၼ်ပုၼ်ႈၽွၼ်း ႁႂ်ႈလႆႈပဵၼ်ၸဝ်ႈၵႅမ်မိူင်း ၸတ်းၵၢၼ် ပူၵ်းပွင်တပ်ႉသိုၵ်း ၵၢၼ်မၢၵ်ႈမီး ၵုမ်းသိုၵ်း ထိင်းသိုၵ်း ၵူႈလွင်ႈလွင်ႈ။ ပဵၼ်ၵူၼ်းၵတ်ႉၶႅၼ်ႇ ပိူၼ်ႈဝႃႈ သိုၵ်းၼမ်ႉလၢႆး ပေႉသိုၵ်းၽၢႆး 500 ၼႃႇ၊ သိုၵ်းၼမ်ႉလၢႆး ပေႉသိုၵ်းၽၢႆး 500။ မိူဝ်ႈပၢၼ်ၼၼ်ႉ ၶူင်ပဵင်ႇ ဢဝ်ၼမ်ႉလၢႆး တိုၵ်းသိုၵ်း ပေႉလၢႆလၢႆပွၵ်ႈ ၼႃႇ၊ ပေႉပဵၼ်လၢႆလၢႆပွၵ်ႈဢႃႉ၊ ဢဝ်ၼမ်ႉလၢႆးတိုၵ်းဢႃႉၵူၺ်း၊ ဢဝ်လၢႆးလၢတ်ႈလၢႆးၸႃ မၢင်ပွၵ်ႈၵေႃႈတႅမ်ႈလိၵ်ႈ မၢင်ပွၵ်ႈၵေႃႈလၢတ်ႈဢဝ် ပေႉသိုၵ်းပဵၼ်လၢႆလၢႆပွၵ်ႈၼႃႇ၊ လွင်ႈလၢတ်ႈၸႃ လွင်ႈဢုပ်ႇ ပၢႆးပိင်ႇၺႃႇ လွင်ႈၼမ်ႉၵတ်ႉ မၼ်းၸဝ်ႈၼၼ်ႉ မၼ်းၸၢႆးၼၼ်ႉ ၵိုၵ်းပိုၼ်းဝႆႉ ၵိုၵ်းၵမ်ႇၽႃႇဝႆႉ မႃးတေႃႇထိုင်ပၢၼ်တေႃႈလဵဝ်။ ၵူၺ်းၵႃႈ မိူဝ်ႈၵွၼ်ႇၼၼ်ႉ တႆးႁဝ်းၼၼ်ႉ ပေႃးႁဵတ်းႁေႃၶမ်းၼႆ ဢဝ်မႆႉသၵ်း ဢဝ်မႆႉတိုင်း ႁဵတ်းသဝ်မၼ်း ႁဵတ်းႁေႃၶမ်း။ ပေႃးပဵၼ်ပွႆးတိုၵ်းမႃးတင်းၶႄႇ ၶႄႇသမ်ႉဢဝ်ၾႆးၸုတ်ႇပႅတ်ႈ ႁေႃၶမ်းတႆးၼၼ်ႉ လိၵ်ႈလၢႆးတႆးဢၼ်တႅမ်ႈဝႆႉၼၼ်ႉ ၾႆးၵေႃႈမႆႈၵႂႃႇမူတ်း မၼ်းဢမ်ႇလိူဝ်။ ၶုၼ်ႁေႃၶမ်းၶႄႇ ၶုၼ်ႁေႃၶမ်းမုၼ်ႇၵူဝ်း ၶုၼ်ႁေႃၶမ်းၵလႃးၶဝ် ပေႃးၶဝ်ႁဵတ်းႁေႃၶမ်း ၶဝ်ဢဝ်မၢၵ်ႇဢုတ်ႇ ၶဝ်ဢဝ်လိၼ် ၶဝ်ဢဝ်မၢၵ်ႇႁိၼ် ႁဵတ်းသဝ်ႁေႃ ႁဵတ်းႁေႃၶမ်းဝႆႉ။ ပူၼ်ႉမႃး 100 ပီ ပူၼ်ႉမႃး 500 ပီ ပူၼ်ႉမႃး 1000 ပီ ထိုင်မိူဝ်ႈလဵဝ်ၵေႃႈ ဝၢင်းႁေႃၶမ်းၵလႃး ဝၢင်းႁေႃၶမ်းမုၼ်ႇၵူဝ်း ဝၢင်းႁေႃၶမ်းၶႄႇ တိုၵ်ႉမီးသၢၵ်ႈသေႇလၵ်းထၢၼ် ပဵၼ်သဝ်ဢုတ်ႇ ပဵၼ်သဝ်မၢၵ်ႇႁိၼ် ပဵၼ်ဝၢင်းဢုတ်ႇ ပဵၼ်ဝၢင်းမၢၵ်ႇႁိၼ် တိုၵ်ႉလႆႈႁၼ်တေႃႇတေႃႈလဵဝ်။ ဢၼ်ၼႆႉ ပဵၼ်လွၵ်းလၢႆး ႁဵတ်းႁေႃၶမ်း ႁဵတ်းသဝ် ႁဵတ်းဝၢင်း ႁဵတ်းႁိူၼ်း ႁဵတ်းႁေႃ ႁေႃၶမ်းမိူင်းမုၼ်ႇၵူဝ်း မိူင်းၶႄႇ မိူင်းၵလႃးၶဝ်ႁဵတ်း မီးပၵ်း မီးလၵ်းထၢၼ်တေႃႇတေႃႈလဵဝ် မီးသၢၵ်ႈသေႇတေႃႇတေႃႈလဵဝ်။ ၵူၺ်းၵႃႈ ႁေႃၶမ်းတႆးၼၼ်ႉ ၵွပ်ႈပိူဝ်ႈဢဝ်မႆႉသၵ်းမႆႉတိုင်းႁဵတ်း ဢၼ်မႆႉသၵ်းၼႆႉၵေႃႈ မၼ်းယူႇဢၢၼ်ႇ 100 ပီၼႃႇ 200 ပီ မၼ်းၵေႃႈၽင်မူတ်း ဢူႉမူတ်း။ ပေႃးပဵၼ်သိုၵ်းၵၼ် တိုၵ်းၵၼ်တင်းၶႄႇ ၶႄႇၶဝ်ၵေႃႈ ဢဝ်ၾႆးၸုတ်ႇပႅတ်ႈ ႁေႃၶမ်းတႆး။ ၵွပ်ႈဝႃႈ ႁဵတ်းသင်လႄႈ ပိုၼ်းတႆးၼႆႉ လႆႈၵႂႃႇဢဝ်မႃးၼႂ်းၶႄႇ။ ၵွပ်ႈပိူဝ်ႈဝႃႈ ပိုၼ်းဢၼ်ပဵၼ်လိၵ်ႈတႆးႁဝ်း ၺႃးၾႆးၸုတ်ႇၽဝ်ပႅတ်ႈ မိူဝ်ႈတိုၵ်းၵၼ်တင်းၶႄႇဢႃႉ။ လႄႈ ပိုၼ်းဢၼ်ၼႆႉၵေႃႈ လႆႈၵႂႃႇဢဝ်မႃးၼႂ်းလိၵ်ႈၶႄႇၶိုၼ်း၊ ဢဝ်လိၵ်ႈၶႄႇမႃးပိၼ်ႇပဵၼ်လိၵ်ႈထႆး၊ ဢဝ်လိၵ်ႈထႆးမႃးပိၼ်ႇပဵၼ်လိၵ်ႈတႆး သိုပ်ႇၵၼ်မႃးၸိူင်ႉၼႆၶႃႈ။ ၵူၺ်းၵႃႈ တိုၵ်ႉၶႅမ်ႉဢေႃႈၶႃႈ၊ ပဵၼ်ပပ်ႉဢၼ်လီဢၢၼ်ႇတႄႉတႄႉ လိၵ်ႈတႆးႁဝ်းၶႃႈ။ ပပ်ႉလိၵ်ႈတႆးလီဢၢၼ်ႇ ၼႂ်းမိူင်းတႆးႁဝ်းၶႃႈၼၼ်ႉ မိူဝ်ႈၵူႈပွၵ်ႈၼႆႉ ၸဝ်ႈသြႃႇႁဝ်းလၢတ်ႈဝႃႈ ပပ်ႉလိၵ်ႈဢၼ်လီဢၢၼ်ႇ ဢၢၼ်ႇယဝ်ႉလႆႈတၢင်းႁူႉၼႆႉ မီးယူႇပပ်ႉလေႃးၵၼေႇတိ။ ၵူၺ်းၵႃႈ လေႃးၵၼေႇတိ ဢၼ်တႅမ်ႈဝႆႉမိူဝ်ႈၵူႈပွၵ်ႈၼၼ်ႉ ပႃးလိၵ်ႈပႃႇလိၼမ် ပႃးၵႂၢမ်းမၢၼ်ႈၼမ်၊ ၵူၼ်းဢၢၼ်ႇမၼ်းၵေႃႈ ပေႃးဢမ်ႇလႆႈၵႂႃႇႁဵၼ်းပႃႇလိ ပေႃးဢမ်ႇလႆႈၵႂႃႇႁဵၼ်းတၢင်းမိူင်းမၼ်းတလေးမႃးၼႆႉ ဢၢၼ်ႇၼႆႉ ဢမ်ႇပေႃးပွင်ႇၸႂ်ၼမ် ၼႆ ၶဝ်ဝႃႈၸိူင်ႉၼၼ်။ ၵူၺ်းၵႃႈ မိူဝ်ႈလဵဝ်ၼႆႉ လေႃးၵၼေႇတိၵေႃႈ ဢဝ်တူဝ်ပႃႇလိမၼ်းဢွၵ်ႇမူတ်း၊ ဢဝ်လိၵ်ႈမၢၼ်ႈမၼ်းဢွၵ်ႇမူတ်း၊ ပဵၼ်လိၵ်ႈတႆးၽဵၼ်ႈၽဵၼ်ႈ ပဵၼ်လိၵ်ႈတႆးတူဝ်တႅတ်ႈၼႃႇ။ ႁဝ်းၶႃႈၶိုၼ်းမႃးပေႃႉ ပဵၼ်ပပ်ႉမႂ်ႇယဝ်ႉၶႃႈ။ သင်ဝႃႈၶႂ်ႈဢၢၼ်ႇပပ်ႉလေႃးၵၼေႇတိ ဢွၵ်ႇမႂ်ႇၼႆၵေႃႈ မီးယဝ်ႉၶႃႈ၊ လႆႈယဝ်ႉၶႃႈ။ မိူဝ်ႈလဵဝ်ၼႆႉ သင်ႇမႃးလႆႈယဝ်ႉၶႃႈ၊ ပပ်ႉလေႃးၵၼေႇတိၵေႃႈယဝ်ႉ။ သမ်ႉထႅင်ႈ ၵူၼ်းၼႂ်းမိူင်းထႆး ၵူၼ်းလူင်ၼႂ်းမိူင်းထႆး ၽူႈမီးတၢင်းႁူႉ ၽူႈမီးဢမ်ႇၼၢတ်ႈသုင် ၼႂ်းမိူင်းထႆး ၽူႈယႂ်ႇၵူၼ်းလူင်ၶဝ်ၸဝ်ႈ ပိူၼ်ႈလၢတ်ႈဝႃႈ ပပ်ႉလိၵ်ႈဢၼ်လီဢၢၼ်ႇ ပပ်ႉသၢမ်မိူင်းၼႆႉ လီဢၢၼ်ႇဢေႃႈ။ ပေႃးလႆႈဢၢၼ်ႇပပ်ႉသၢမ်မိူင်း သၢမ်ပျၢၼ်ႇ ပဵၼ်ၵူၼ်းလၵ်းလႅမ် ပဵၼ်ၵူၼ်းလႅတ်းသႅဝ်း ပဵၼ်ၵူၼ်းမီးပိင်ႇၺႃႇ ပဵၼ်ၵူၼ်းမေႃၵပ်းသိုပ်ႇပိူၼ်ႈ မေႃႁဵတ်းၵေႃႉပိူၼ်ႈ ပဵၼ်ၵူၼ်းမေႃပူၵ်းပွင်ၽဝတူဝ်ၵဝ်ႇ ၶိုၼ်ႈယႂ်ႇမႂ်ႇသုင် လႄႈ မေႃပူၵ်းပွင်ၼႃႈႁိူၼ်း ၵၢၼ်ၼႃႈႁိူၼ်း ၵၢၼ်ၼႃႈဝၢၼ်ႈတႃၼႃး ၵၢၼ်ဢိူင်ႇၵၢၼ်ယွင်း ၵၢၼ်ၵူႈပၢႆးပၢႆး ၵူႈလွင်ႈလွင်ႈ ၵၢၼ်ဝၢၼ်ႈ ၵၢၼ်သူၼ် ၵၢၼ်ဝၢၼ်ႈၵၢၼ်မိူင်း ၵၢၼ်ဢိူင်ႇ မီးဝႆႉၼႂ်းၼၼ်ႉ တဵမ်တဵမ်ထူၼ်ႈထူၼ်ႈၶႃႈ။ မီးပဵၼ်တွၼ်ႈပဵၼ်တွၼ်ႈၶႃႈ။ ပေႃႈမႄႈပီႈၼွင်ႉၶဝ် တႆးၵေႃႉၶဝ် သင်ဝႃႈၶႂ်ႈသိုဝ်ႉၵႂႃႇတွၼ်ႈၵူၼ်းလူင်ၼႆၵေႃႈ သိုဝ်ႉတင်းႁႃႈပပ်ႉ ဢဝ်ၵႂႃႇတွၼ်ႈပဵၼ်ၶွင်ၽၢၵ်ႇလၢၵ်ႈသွင်ႇၵူၼ်းလူင် ပဵၼ်ၶွင်ၽၢၵ်ႇလၢၵ်ႈသွင်ႇ ဢၼ်ၵႃႈယႂ်ႇတီႈသုတ်း ၵၢပ်ႈပၢၼ်မိူဝ်ႈလဵဝ်ၶႃႈ။ ပေႃးသူၸဝ်ႈသိုဝ်ႉၽူင်းၵႂႃႇပၼ်ၵူၼ်းလူင်လုၵ်ႈၼိုင်ႈၼႆႉ သိုဝ်ႉၵႂႃႇ ၵႃႈၶၼ်ၵႃႈႁိုဝ်ၵေႃႈယဝ်ႉ ၽူင်းၼႆႉ မၼ်းဢွၵ်ႇမႃးမႂ်ႇတႃႇသေႇၶႃႈ။ မၼ်းၵေႃႈဢမ်ႇထူးဢမ်ႇသၢၼ်း။ ပေႃးဢၼ်မႂ်ႇမၼ်းဢွၵ်ႇမႃးၵေႃႈ ဢၼ်ၵဝ်ႇမၼ်းၵေႃႈ ၽႂ်ဢမ်ႇၶႂ်ႈၸႂ်ႉဢႃႉ ၼေႃႈ။ ပေႃးသိုဝ်ႉတၢင်းၵိၼ်ၵႂႃႇၼႆၵေႃႈ တၢင်းၵိၼ်ၼႆႉ ဝႆႉႁိုင်ၵေႃႈဢမ်ႇလႆႈ။ ပေႃးဝႆႉႁိုင်ၵေႃႈ ၼဝ်ႈ မၼ်းသႃး မၼ်းမဵၼ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၶွင်တွၼ်ႈ ၶွင်ၽၢၵ်ႇလၢၵ်ႈသွင်ႇ ပုၼ်ႈတႃႇတႆးၵေႃႉႁဝ်းၶဝ် ပေႃႈမႄႈပီႈၼွင်ႉႁဝ်းၶဝ် တေၵႂႃႇတွၼ်ႈၵူၼ်းလူင်ၼႆႉၵႂႃႇၼႃႈၼႆႉ ၶႃႈႁဝ်းယွၼ်းသူးႁႂ်ႈသူၸဝ်ႈ သိုဝ်ႉပပ်ႉသၢမ်မိူင်း ၵႂႃႇတွၼ်ႈၶဝ် ၶဝ်ၸဝ်ႈတေၸူမ်း ပီယၢဝ်းၶၢဝ်းႁိုင် ဢမ်ႇသုတ်းဢမ်ႇသဵင်ႈလႆႈ။ ၵွပ်ႈပိူဝ်ႈဝႃႈလႆႈတၢင်းႁူႉ ၵွပ်ႈပိူဝ်ႈဝႃႈလႆႈတၢင်းလၵ်းလႅမ် ၵွပ်ႈပိူဝ်ႈဝႃႈလႆႈတၢင်းပိင်ႇၺႃႇ မိူၼ်သြႃႇလူင် မႃးယူႇၸွမ်းၵေႃႉၼိုင်ႈၵေႃႈဝႃႈလႆႈ၊ မိူၼ်ၶူး မႃးယူႇၸွမ်းၵေႃႉၼိုင်ႈၵေႃႈဝႃႈလႆႈ၊ မိူၼ်ၽူႈမီးတၢင်းႁူႉ ယူႇၸမ်ႁိမ်းႁဝ်းဝႆႉတႃႇသေႇၵေႃႈဝႃႈလႆႈ။ ၵွပ်ႈပိူဝ်ႈပပ်ႉဢၼ်ၼႆႉ မၼ်းၶႅမ်ႉတႄႉတႄႉ၊ မၼ်းမီးၽွၼ်းလီတႄႉတႄႉ၊ ပေႃးဢၢၼ်ႇယဝ်ႉလႆႈဢၵျူဝ်းၼမ်တႄႉတႄႉၶႃႈ။ ပပ်ႉသၢမ်ၸုမ်း ပပ်ႉသၢမ်မိူင်းၼႆႉ ပုၼ်ႈတႃႇၵူၼ်းၵူႈသႅၼ်းသႅၼ်းၶႃႈ။ ၵူၼ်းၼုမ်ႇမၢဝ်ႇသၢဝ်ၵေႃႈလီဢၢၼ်ႇၼႃႇ၊ ၵူၼ်းၼုမ်ႇမၢဝ်ႇသၢဝ်ၵေႃႈလီဢၢၼ်ႇ လီဢၢၼ်ႇတႄႉတႄႉၶႃႈ။ ၵူၼ်းဝၢႆးႁဵတ်းၵၢၼ်ႁဵတ်းငၢၼ်းၵေႃႈလီဢၢၼ်ႇ၊ ၵူၼ်းဢႃႇယုယႂ်ႇၼိုင်ႈၶႅၼ်းလီဢၢၼ်ႇၼႃႇ။ မုၼ်ၸဝ်ႈၼုမ်ႇ မုၼ်ၸၢင်းၼုမ်ႇ ၶဝ်ၸဝ်ႈၼိုင်ႈၶႅၼ်းလီဢၢၼ်ႇ။ ၵွပ်ႈပိူဝ်ႈဝႃႈ ၼႂ်းမိူင်းၵူၼ်းၼႆႉ မိူဝ်ႈပၢၼ်ၽြႃးပဵၼ်ၸဝ်ႈမီးမိူင်းၵူၼ်း ၶုၼ်ႁေႃၶမ်းၼႆႉ ၶဝ်ၵေႃႈၵႂႃႇၸူးၽြႃးပဵၼ်ၸဝ်ႈ ၵႂႃႇထၢမ်လွင်ႈပၼ်ႁႃၵူႈမဵဝ်း။ ပေႃးဢၼ်လႂ်တၼ်ၸႂ်လႄႈဝူၼ်ႉပွင်ႇၼႆၵေႃႈ ၵႂႃႇထၢမ်ၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈၼႆႉ ပဵၼ်ၽူႈမီးတၢင်းႁူႉတဵမ်ထူၼ်ႈ။ ပေႃးထိုင်ၽြႃးပဵၼ်ၸဝ်ႈဢဝ်ၼိပ်ႉပၢၼ်ႇယဝ်ႉၼႆၵေႃႈ ၵူၼ်းၵၢပ်ႈပၢၼ်မိူဝ်ႈလဵဝ်ၼႆႉ ပေႃးဝႃႈဝူၼ်ႉပွင်ႇယဝ်ႉႁေ ၸဵၼ်းၸႃးဢမ်ႇပွင်ႇယဝ်ႉၼႆၵေႃႈ ၵႂႃႇၸူးမုၼ်ၸဝ်ႈ ၵႂႃႇထၢမ်မုၼ်ၸဝ်ႈ။ မုၼ်ၸဝ်ႈၼႆႉ မီးတၢင်းႁူႉ၊ မုၼ်ၸဝ်ႈၼႆႉ မီးပၢႆးဝူၼ်ႉ။ ၵွပ်ႈပိူဝ်ႈဝႃႈ မုၼ်ၸဝ်ႈၶဝ် မုၼ်ၸၢင်းၶဝ် မီးၶၢဝ်းယၢမ်းတႃႇတေတူၺ်းလိၵ်ႈၼမ်။ မုၼ်ၸဝ်ႈၶဝ် မုၼ်ၸၢင်းၶဝ် မီးၶၢဝ်းယၢမ်းၼင်ႈသမႃႇထိ။ မုၼ်ၸဝ်ႈၶဝ် မုၼ်ၸၢင်းၶဝ် မီးၶၢဝ်းယၢမ်းတႃႇတေဝႆႈၽြႃးပဵၼ်ၸဝ်ႈ။ ၼႂ်းၶၢဝ်းယၢမ်းသၢမ်ပိူင်ၼႆႉ ပဵၼ်ဢၵျူဝ်းပုၼ်ႈတႃႇၵူၼ်းလၵ်းလႅမ်ၶဝ်ႁဵတ်း။ ဝႆႈၽြႃးၵေႃႈ မီးပႃႇရမီႇ မီးဢမ်းၼၢတ်ႈ၊ ၼင်ႈသမႃႇထိၵေႃႈ လႆႈပိင်ႇၺႃႇ လႆႈသတိပိင်ႇၺႃႇ၊ တူဝ်ၼိမ်ၸႂ်ၼိမ် ပိင်ႇၺႃႇတူဝ်းတွၼ်း။ ၶၢဝ်းယၢမ်းဢၢၼ်ႇလိၵ်ႈ တူၺ်းလိၵ်ႈၼႆၵေႃႈ ၶဝ်ၸဝ်ႈလႆႈတၢင်းႁူႉ။ ၵွပ်ႈပိူဝ်ႈၶဝ်ၸဝ်ႈမီးၶၢဝ်းယၢမ်းၼမ် တၢင်းႁူႉၵေႃႈၼမ်။ ပေႃးႁဝ်းၶႃႈဝူၼ်ႉသင်ဢမ်ႇပွင်ႇ ႁဝ်းၵေႃႈထၢမ်မုၼ်ၸဝ်ႈ ႁဝ်းၵေႃႈထၢမ်မုၼ်ၸၢင်း ၵေႃႈလႆႈၶႂၢမ်းတွပ်ႇ လႆႈၶႂၢမ်းတွပ်ႇဢၼ်မႅၼ်ႈ ဢၼ်မၢၼ်ႇ ဢၼ်ၶႅမ်ႉမႃးတႃႇသေႇ။ ၵွပ်ႈပိူဝ်ႈၸိူင်ႉၼၼ် ပပ်ႉၼႆႉၵေႃႈ ပဵၼ်ပုၼ်ႈတႃႇၸွႆႈ မုၼ်ၸဝ်ႈၼုမ်ႇ မုၼ်ၸၢင်းၼုမ်ႇ မုၼ်ၸဝ်ႈထဝ်ႈ မုၼ်ၸၢင်းထဝ်ႈ ၵူႈသႅၼ်းသႅၼ်း။ သင်ဝႃႈလႆႈဢၢၼ်ႇ ပေႃးၼႆၸိုင် မိူၼ်ၸိူင်ႉၼင်ႇ မၢၵ်ႇႁိၼ်လပ်းၽႃႉ မၢၵ်ႇႁိၼ်လပ်းၽႃႉ။ ၽႃႉၼႆႉ ပေႃးသိုဝ်ႉမႃးၼႆႉ လပ်းမၢၵ်ႇႁိၼ်ၵူႈဝၼ်း ၵူႈဝၼ်းၼႆႉ မၼ်းၵေႃႈၽၢႆတႃႇသေႇ။ ပေႃးဝႃႈၸဝ်ႈႁဝ်းၶဝ်ပဵၼ်ၵူၼ်းလီ လႆႈႁဵၼ်းသုင်မႃးယဝ်ႉ လႆႈႁဵၼ်းပိင်ႇၺႃႇၼမ်မႃး ပေႃးသမ်ႉလႆႈဢၢၼ်ႇထႅင်ႈပပ်ႉသၢမ်မိူင်းသၢမ်ၸုမ်းထႅင်ႈ ဢၢၼ်ႇတႃႇသေႇ တႃႇသေႇ ပေႃးၼႆ မိူၼ်ၼင်ႇမၢၵ်ႇႁိၼ်လပ်းၽႃႉၶႃႈ။ မၢၵ်ႇႁိၼ်လပ်းၽႃႉ လပ်းၵူႈဝၼ်း ၽႃႉၵေႃႈၽၢႆတႃႇသေႇ။ ပေႃးလူဝ်ႇၽၼ်းမႆႉၵေႃႈ ၽၼ်းၵေႃႈၶႅမ်ႉ ၽၼ်းၵေႃႈငၢႆႈ ႁွႆးၵေႃႈၶႅမ်ႉ။ ၵူၼ်းႁဝ်းၼႆႉ ပေႃးဢၢၼ်ႇလိၵ်ႈၼမ်ၼႆၵေႃႈ မီးတၢင်းႁူႉလီ မီးပိင်ႇၺႃႇလီ မီးၺၢၼ်ႇလီ မီးသတိပိင်ႇၺႃႇ လၢတ်ႈသင်ၵေႃႈၶႅမ်ႉ ႁဵတ်းသင်ၵေႃႈၶႅမ်ႉ လၢတ်ႈတေႃႇပိူၼ်ႈၵေႃႈမေႃ ၵပ်းသိုပ်ႇပိူၼ်ႈၵေႃႈမေႃ။ ၵွပ်ႈပိူဝ်ႈၸိူင်ႉၼၼ် ပပ်ႉဢၼ်ႁဝ်းၶႃႈတႅမ်ႈဢွၵ်ႇမႃးပွၵ်ႈၼႆႉ ပဵၼ်ပုၼ်ႈတႃႇၸွႆႈ ပီႈၼွင်ႉ ၽူႈလႂ်ၶႂ်ႈမီးတၢင်းႁူႉ ဢၢၼ်ႇလႆႈၵူႈၵေႃႉၶႃႈ။ ၸၢဝ်းၶိူဝ်းၼႂ်းမိူင်းႁဝ်း ၵူႈၸၢဝ်းၶိူဝ်း ႁဝ်းၶႃႈဢမ်ႇၸႅၵ်ႇၽေၸၢဝ်းၶိူဝ်းလႂ်။ ၽႂ်လႂ်မေႃလိၵ်ႈတႆး ဢၢၼ်ႇလႆႈၵူႈၵေႃႉ။ ၽႂ်လႂ်ၶႂ်ႈမီးတၢင်းႁူႉ ဢၢၼ်ႇလႆႈၵူႈၵေႃႉ။ ၽႂ်လႂ်ၶႂ်ႈလၵ်းလႅမ် ဢၢၼ်ႇလႆႈၵူႈၵေႃႉ။ ၽႂ်လႂ်ၶႂ်ႈလႅတ်းသႅဝ်း ဢၢၼ်ႇလႆႈၵူႈၵေႃႉၶႃႈ။ ပိင်ႇၺႃႇတူဝ်းတွၼ်း တၢင်းႁူႉတူဝ်းတွၼ်း လၵ်းလႅမ် မိူၼ်ၼင်ႇၵူၼ်းလႆႈၶိုၼ်ႈႁူင်းႁဵၼ်း ႁပ်ႉၶူးမႃးၼၼ်ႉၶႃႈဢေႃႈ။ ယုမ်ႇယမ်တဵမ်ပၢၵ်ႇၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ။ ၶၢဝ်ႇသၢၵ်ႈၶူးမိူင်းလီ ယူႇမိူင်းၵဵင်းမႆႇ ဢွၵ်ႇမႃးၶၢဝ်းယၢမ်းလိုၵ်ႉၼႆႉ ၵွပ်ႈပိူဝ်ႈဝႃႈ ၶၢဝ်ႇတေမႃးလၢတ်ႈလွင်ႈပပ်ႉလိၵ်ႈလီဢၢၼ်ႇ ပုၼ်ႈတႃႇမီးတၢင်းႁူႉၵူၺ်းၶႃႈ။ ပေႃးဝႃႈၶၢဝ်ႇဢွၵ်ႇမႃးလၢတ်ႈၸဝ်ႉၼႆၵေႃႈ ပီႈၼွင်ႉဢၼ်ၶႂ်ႈထၢမ်မၢႆၽူင်းၶဝ် တေမႃးထၢမ်တိၵ်းတိၵ်း။ ၶၢဝ်ႇၵေႃႈဢမ်ႇမီးဢၶိင်ႇလႆႈလၢတ်ႈတေႃႇ ပေႃႈမႄႈပီႈၼွင်ႉၶဝ်ၼမ်ၼမ်ၸိူင်ႉၼႆ ၶၢဝ်ႇၵေႃႈလႆႈတူၺ်းပၼ်မၢႆၽူင်းၶဝ်ၸဝ်ႈၼႃႇ။ မိူဝ်ႈလဵဝ်ၼႆႉ ၶၢဝ်ႇဢွၵ်ႇမႃးၶၢဝ်းယၢမ်းလိုၵ်ႉၸိူင်ႉၼႆၼႆႉ ၶဝ်ၸဝ်ႈၼွၼ်းမူတ်းဢႃႉ၊ ၵူၼ်းဢၼ်ၶႂ်ႈထၢမ်မၢႆၽူင်းၼၼ်ႉ ၼွၼ်းမူတ်းဢႃႉၼႃႇ ၼွၼ်းမူတ်းဢႃႉ။ ၶဝ်ၸဝ်ႈၵေႃႈမႃးထၢမ် မႃးထၢမ်မူႇသွင်ၵေႃႉ ၵူၺ်းၵႃႈၵၼ်ႇတေႃးၶႃႈ ၶၢဝ်ႇၵေႃႈဢမ်ႇလႆႈတွပ်ႇ။ ၶၢဝ်ႇဢွၵ်ႇမႃးလၢတ်ႈ ယိူင်းဢၢၼ်းၶႃႈႁဝ်း ၶႂ်ႈႁႂ်ႈ ပေႃႈမႄႈပီႈၼွင်ႉႁဝ်း ၽူႈထွမ်ႇငိၼ်းႁဝ်း တႆးၵေႃႉၶဝ် ႁႂ်ႈလႆႈဢၢၼ်ႇပပ်ႉလိၵ်ႈၶႅမ်ႉၶႅမ်ႉ ပပ်ႉလိၵ်ႈလီဢၢၼ်ႇ ဢၢၼ်ႇယဝ်ႉလၵ်းလႅမ်လႆႈတၢင်းႁူႉၼႆၶႃႈ။ ပေႃးယူႇတီႈမိူင်းတႆးႁဝ်း တီႈပၢင်လူင်ၵေႃႈ ဝၢင်းၶၢႆဢဝ်ၶႃႈ၊ တီႈပၢင်လူင်ၵေႃႈ ႁွတ်ႈဢဝ်ၶႃႈ။ ၵူၺ်းၵႃႈ ပေႃးယူႇတၢင်ႇတီႈၼႆၵေႃႈ သင်ႇမႃးတီႈၶႃႈ သြႃႇၶူးမိူင်းလီ ၶႃႈတေသူင်ႇပၢႆသၼီးပၼ်ၶႃႈၼေႃႈ။ ၶႃႈ မႂ်ႇသုင်ၶႃႈ၊ ႁႂ်ႈၶိုၼ်ႈယႂ်ႇမႂ်ႇသုင်၊ ႁႂ်ႈယူႇလီၵိၼ်ဝၢၼ်၊ ႁႂ်ႈမီးပိင်ႇၺႃႇ ႁႂ်ႈမီးၺၢၼ်ႇ တူဝ်းတွၼ်း ၵူႈဝၼ်းၵူႈဝၼ်းသေၵမ်းၶႃႈ၊ ၵူႈၵေႃႉၵူႈၵူၼ်းၶႃႈ၊ မႂ်ႇသုင်ၶႃႈ။